သူၵဝ်ၶဝ်ႁဝ်း တေထၢင်ႇဝႃႈ ပၢင်တိုၵ်းဢၼ်ဝႃႈၼၼ်ႉ မီးပၢင်တိုၵ်းဢၼ်ဢဝ်ၵွင်ႈဢဝ်လၢပ်ႇလႅဝ်းၾၼ်းၵၼ်သေ ၸင်ႇႁွင်ႉပၢင်တိုၵ်းၼႆၵူၺ်း။ တီႈတႄႉမၼ်းယဝ်ႉ ယင်းမီးပၢင်တိုၵ်းယူႇထႅင်ႈဢၼ်ၼိုင်ႈ ၼၼ်ႉတႄႉပဵၼ် ပၢင်တိုၵ်းပၢႆးမၢၵ်ႈမီးလူင်ၵမ်ႇၽႃႇ။ ပေႃးလၢတ်ႈထိုင်ပၢင်တိုၵ်းပၢႆးမၢၵ်ႈမီးလူင်ၵမ်ႇၽႃႇယဝ်ႉၼႆ ၵူၼ်းၵူႈၵေႃႉတေမုင်ႈႁၼ်ဝႃႈ ပဵၼ်ပိူဝ်ႈတေႃႇၼႄႇထရမ်ႉ ယွၼ်ႉတေႃႇၼႄႇထရမ်ႉၼႆၵူၺ်း။ ပၢင်တိုၵ်းလူင်ပၢႆးမၢၵ်ႈမီးၵမ်ႇၽႃႇၼႆႉ မၼ်းသွပ်ႇသဵပ်ႇပဵၼ်မႃး ၶၢဝ်းတၢင်းလၢႆလၢႆပီယဝ်ႉ။ ၵူၺ်းႁဝ်းဢွၼ်ၵၼ်မႃးၾၢင်ႉႁၼ် မိူဝ်ႈတေႃႇၼႄႇထရမ်ႉ ၶိုၼ်ႈမႃးပဵၼ်လူင်ပွင်ၸိုင်ႈလူင်မိူင်းဢမေႇရိၵၢၼ်ႇၼႆႉၵူၺ်း။ မိူင်းဢမေႇရိၵၢၼ်ႇၼႆႉ ပဵၼ်သၢႆဢဵၼ်လိူတ်ႈလူင် တွၼ်ႈတႃႇပၢႆးမၢၵ်ႈမီးၼႂ်းၵမ်ႇၽႃႇ။ သင်ဝႃႈပၢႆးမၢၵ်ႈမီးမိူင်းဢမေႇရိၵၢၼ်ႇၶဝ်တူၵ်းႁႅင်းၼႆၸိုင် တေၸၢင်ႈတုမ်ႉယွၼ်ႈထိုင်ၵူႈမိူင်းမိူင်း။ ဝၢႆးသေတေႃႇၼႄႇထရမ်ႉ ၶိုၼ်ႈမႃးပဵၼ်လူင်ပွင်ၸိုင်ႈပွၵ်ႈၵမ်းသွင်ယဝ်ႉၼႆႉ လွင်ႈပိၼ်ႇပႅၵ်ႇလႅၵ်ႈလၢႆႈၼႂ်းမိူင်းဢမေႇရိၵၢၼ်ႇၼၼ်ႉၵေႃႈ ၵိုင်ႉၵၢင်ႉပဵၼ်မႃးတင်းၼမ်တင်းလၢႆ။ မိူၼ်ၼင်ႇမၼ်းပူတ်းပႅတ်ႈၸၼ်ႉၶုၼ်သိုၵ်းလၢႆလၢႆၵေႃႉ ယဝ်ႉၵေႃႈပိၵ်ႉပႅတ်ႈတိုဝ်ႉတၢင်းလၢႆလၢႆလွင်ႈ ဢၼ်ၵူၼ်းတၢင်ႇမိူင်း ၸၢင်ႈထုၵ်ႇႁပ်ႉပဵၼ်ၵူၼ်းမိူင်းဢမေႇရိၵၢၼ်ႇလႆႈၼၼ်ႉ။ ယဝ်ႉၵေႃႈမၼ်းတိူဝ်းဝႆႉၼမ်ႉၼၵ်း ၵူတ်ႇထတ်းၵူၼ်းလၵ်ႉၶဝ်ႈမိူင်း လူၺ်ႈဢမ်ႇၸွမ်းပၵ်းပိူင်တင်းၼမ်။ ၵူၼ်းမိူင်းဢၼ်လၵ်ႉလွမ်ၸိမ်ၸွမ်ၶဝ်ႈမိူင်းၶဝ်ၼၼ်ႉတႄႉ ၵမ်ႈၼမ်တေပဵၼ်ၵူၼ်းမိူင်းမႅၵ်ႉသီႇၵူဝ်ႇ။ မိူင်းမႅၵ်ႉသီႇၵူဝ်ႇ ၶဝ်ႈပႃးဝႆႉၼႂ်းမိူင်းဢၼ်ထုၵ်ႇၵဵပ်းၶွၼ်ႇႁၢဝ်ႈႁႅင်းမိူင်းၼိုင်ႈ။ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၵူၺ်း ၸွမ်ပွင်ၸိုင်ႈတေႃႇၼႄႇထရမ်ႉ ပိုၼ်ၽၢဝ်ႇပၢင်တိုၵ်းပၢႆးမၢၵ်ႈမီး ၵဵပ်းၶွၼ်ႇႁၢဝ်ႈႁႅင်းၼိူဝ်မိူင်းၶႄႇ မိူင်းမႅၵ်ႉသီႇၵူဝ်ႇ မိူင်းၶႅၼ်ႇၼေႇတႃႇ တႄႇၵႂႃႇလၢႆလၢႆမိူင်း။ ယွၼ်ႉပိူဝ်ႈၵဵပ်းၶွၼ်ႇႁၢဝ်ႈႁႅင်းပွၵ်ႈၼႆႉသေ ႁဵတ်းႁႂ်ႈလွၵ်းၵၢတ်ႇပၢႆးမၢၵ်ႈမီးၼႂ်းၵမ်ႇၽႃႇ သမ်ႉပေႃးဝူင်ႈတူၵ်းလူင်းၵႂႃႇႁၢဝ်ႈႁၢဝ်ႈႁႅင်းႁႅင်း။ မိူင်းၸိူဝ်းဢၼ်လႆႈၶၢမ်ႇတၢင်းၵဵပ်းၶွၼ်ႇ မိူၼ်ၼင်ႇမိူင်းၶႄႇၼၼ်ႉၵေႃႈ ပိုၼ်ၽၢဝ်ႇဝႃႈ တေတုမ်ႉတွပ်ႇၶိုၼ်းလွင်ႈၼႆႉတဵမ်တီႈၼႆသေ ၶိုၼ်းဝၢႆႇၼႃႈပၢင်တိုၵ်းပၢႆးမၢၵ်ႈမီးၸူးဢမေႇရိၵၢၼ်ႇ တေၵဵပ်းၶွၼ်ႇၶၼ်ၵုၼ်ႇ ဢၼ်မိူင်းဢမေႇရိၵၢၼ်ႇသူင်ႇၶဝ်ႈၸူးမိူင်းၶႄႇၼၼ်ႉ ထိုင် 125%။ ယွၼ်ႉပိူဝ်ႈလွင်ႈၼႆႉလႄႈ ႁဵတ်းႁႂ်ႈပဵၼ်လွင်ႈၶဵင်ႈၶႅင်ၼႂ်းၵႄႈၵၢင်သွင်မိူင်း မိူင်းၶႄႇ ဢမေႇရိၵၢၼ်ႇ။ လွင်ႈၼႆႉ ၽႂ်ဢမ်ႇယွမ်းၽႂ် သိုပ်ႇၶိုၼ်ႈၶၼ်ၵုၼ်ႇတေႃႇၵၼ်ယူႇ ႁၢဝ်ႈႁၢဝ်ႈႁႅင်းႁႅင်း။ တေႃႇၼႄႇထရမ်ႉလၢတ်ႈဝႃႈ သင်ဝႃႈမိူင်းၶႄႇတိုၵ်ႉသိုပ်ႇၶိုၼ်ႈၶၼ်ၵုၼ်ႇတေႃႇမိူင်းၶဝ်ယူႇၼႆ မၼ်းတေၵဵပ်းၶွၼ်ႇၶၼ်ၵုၼ်ႇမိူင်းၶႄႇ ထိုင် 1000% ၼႆယဝ်ႉ။ မိူင်းၸိူဝ်းဢၼ်လႆႈၶၢမ်ႇၶီႈသူမ်ႈၸွမ်းမိူင်းၶႄႇၼႆႉတႄႉ ၵမ်ႈၼမ်တေပဵၼ်မိူင်းဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ မိူၼ်ၼင်ႇ မၢၼ်ႈ ထႆး လၢဝ်း ၵမ်ႇပူးၶျႃး ဝႅတ်ႉၼၢမ်း တႄႇၵႂႃႇလၢႆလၢႆမိူင်း။ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉၶဵင်ႈၶႅင်ၶၢၼ်တႃႉၵၼ်ယူႇ။